ၼႆႉ လႄႈ ၸၼ်ႉသၢမ် တႄႇဝႃႈ ၼိုင်ႈၸၼ်ႉၵေႃႈ မၼ်းၵေႃႈ ဢမ်ႇပေႃးသုင်ၵႃႈၶႃႈ။ ၼႆႉ ၸၼ်ႉသၢမ် ၸၼ်ႉသၢမ်ၼၼ်ႉ ပဵၼ်ၸဝ်ႈၽျႃးၶႃႈ။ ဢၼ်ၼႆႉ တေပဵၼ်ၽြႃးမိူဝ်ႈၵွၼ်ႇ ပဵၼ်ၸဝ်ႈၽျႃးလႃႇလႃႇ ၸၼ်ႉသၢမ်ၼႃႇ။ ဢူဝ်ႈ မီးဝၼ်းမႂ်ႇ။ ၼႆႉ မႆႉလႃႇလႃႇ ၵူႈပွၵ်ႈၼႆႉ ပိူၼ်ႈတေဢမ်ႇတိုဝ်းၼႃႇ ပိူၼ်ႈတေမီးမႆႉၸိူင်ႉၼႆၼႆႉ တေယိပ်းဢဝ်ႁႃႉ ႁိုဝ်ဝႃႈ ႁွႆႈဢဝ်ႁႃႉၼႆႉ။ ဢၼ်ၼႆႉၵေႃႈ တေပဵၼ်ၸဝ်ႈၽျႃးၶႃႈ ၸဝ်ႈၽျႃးလႃႇလႃႇ ၶၼၢတ်ႇၸၼ်ႉသၢမ်ၼႆႉ။